သုင်ၶႃႈ မႂ်ႇသုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ ၶၢဝ်းယၢမ်း 9 မူင်း 50 ၼႂ်းၸိုင်ႈထႆး 9 မူင်း 50 ၼႃးထီးၼႆႉၼေႃႈ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶႃႈႁဝ်း ၸၢႆးယွတ်ႈလုမ်ႇၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၵေႃႈ မႃးႁူပ်ႉၸွမ်းၶႃႈႁဝ်း ၸၢႆးယွတ်ႈလုမ်ႇၼႆႉၼေႃႈ ပဵၼ်ၵူၼ်း မႃးႁူပ်ႉမႃးၺႃးၵၼ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ႁဵတ်းသင်ၼႆဝႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ ၶႂ်ႈပုၵ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ ႁဝ်းၶႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢွၼ်ၵၼ်ၼႆႉၼေႃႈ ၸူင်ႉတိုၼ်ႇၼႆႉၼေႃႈ လုၵ်ႉၶိုၼ်ႈမႃး ႁဝ်းႁႃးၼႆႉၼေႃႈ ႁူမ်ႈမိုဝ်းၵၼ် သူႈၵႂႃႇဝၼ်းတႃႇမိူဝ်းၼႃႈၼႆႉၼေႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ။ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇမႃးၸွႆႈၵၼ်ၼႆႉၼေႃႈ ဝၢၼ်ႈမိူင်းၵတ်းယဵၼ်ၼႆႉၼၼ်ႉတႄႉၵေႃႈ ဢမ်ႇပဵၼ်မႃးလႆႈၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ တေမႃးပႂ်ႉတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ RCSS ၶူဝ်းလၢႆး SSPP ၶူဝ်းၶဵဝ်ဝၢၼ်ႈႁႆး ၵေႃႈပႆႇႁူမ်ႈႁွမ်းၵၼ်လႆႈၼႆႉၼေႃႈ။ မိူၼ်ၸိူင်ႉၼင်ႇဝႃႈ ပႃႇတီႇၵၢၼ်မိူင်းႁဝ်းၶႃႈၼႆႉၼေႃႈ ၽၵ်ႉၶူဝ်သိူဝ်ၼႆႉၼေႃႈ ပႃႇတီႇသိူဝ်ၽိူၵ်ႇၼႆႉၼေႃႈ ၵေႃႈပႆႇႁူမ်ႈႁွမ်းၵၼ်လႆႈၼႆႉၼေႃႈ။ သင်ဝႃႈ ႁဝ်းၶႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တီႈယူႇၼႂ်းမိူင်းၸိုင်ႈတႆးၵေႃႈလီ ယူႇၼႂ်းမိူင်းၸိုင်ႈထႆးၵေႃႈလီၼႆႉ ဢွၼ်ၵၼ်မႃးႁူမ်ႈႁွမ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ ႁႂ်ႈတပ်ႉသိုၵ်းႁဝ်းၶႃႈ လႄႈတင်းပႃႇတီႇၵၢၼ်မိူင်းႁဝ်းၶႃႈ ပေႃးလႆႈၶႂၢႆးၼႆႉၼေႃႈ။ ႁဵတ်းသင်လႄႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ ၵူၼ်းဝၢၼ်ႈၵူၼ်းမိူင်း ႁူမ်ႈႁွမ်းၵၼ်လႆႈၼႆႉ ႁဵတ်းသင်လႄႈ ပႃႇတီႇၵၢၼ်မိူင်းလႄႈတင်း တပ်ႉသိုၵ်းႁဝ်းၶႃႈ ဢမ်ႇႁူမ်ႈႁွမ်းၵၼ်လႆႈၼႆႉၵေႃႈ ႁႂ်ႈၶဝ်ပေႃးလႆႈ ၶႂၢႆးႁဝ်းၼႆႉၼေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း သင်ဝႃႈႁဝ်းၶႃႈႁူမ်ႈႁွမ်းၵၼ်လႆႈၼႆႉၼေႃႈ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈ တေႁူမ်ႈႁွမ်းၵၼ်မႃးထႅင်ႈၵမ်းလိုၼ်း။ ဢၼ်ပဵၼ်တပ်ႉသိုၵ်းႁဝ်းၶႃႈၼႆႉၵေႃႈ တေယူႇလႆႈယူႇၶႃႈႁႃႉၼႆႉ သင်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁူမ်ႈႁွမ်းၵၼ်လႆႈယဝ်ႉၼႆႉၼေႃႈ ပႃႇတီႇၵၢၼ်မိူင်းႁဝ်းၶႃႈ ႁူမ်ႈႁွမ်းၵၼ်လႆႈယဝ်ႉၼႆႉ သမ်ႉၵိုတ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ သွင်ၸုမ်းၼႆႉ ဢမ်ႇႁူမ်ႈႁွမ်းၵၼ်လႆႈၼႆႉ တေပဵၼ်လီဢၢႆတႄႉတႄႉၶႃႈ။ သင်ဝႃႈပီႈၼွင်ႉၵူၼ်းမိူင်း ၽွမ်ႉႁူမ်ႈၵၼ်လႆႈ ပႃႇတီႇၵၢၼ်မိူင်း ၽွမ်ႉႁူမ်ႈၵၼ်လႆႈ သမ်ႉၵိုတ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႆႈၼႆၼႆႉ တေယူႇလႆႈယူႇၶႃႈႁႃႉၼႆႉၼေႃႈ ၵေႃႈယူႇဢမ်ႇလႆႈၶႃႈ။ တေလႆႈႁူမ်ႈႁွမ်းၵၼ်ၼႆႉၼေႃႈ ၵွပ်ႈဝႃႈ မၼ်းမႃးပဵၼ်ၶၼ်ႈပဵၼ်တွၼ်ႈၼႆႉၼေႃႈ။ သင်ဝႃႈ ႁဝ်းၶႃႈၽွမ်ႉၵၼ်လႆႈယဝ်ႉၼႆႉ မၼ်းၵေႃႈတေလီမႃးတႄႉတႄႉၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ပဵၼ်ဢၼ်ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်မႃးတႄႉတႄႉၼႆႉၶႃႈ ၼမ်မႃးတႄႉတႄႉၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၵပ်းပၢၼ်မႂ်ႇ ၵပ်းပၢၼ်သူဝ်ႇသျႄႇဢွၼ်ႇလၢႆးၼႆႉၼေႃႈ ၾဵတ်ႉပုၵ်ႉ ဝီႇၶျႅတ်ႉၼႆႉၼေႃႈ ယူႇထုပ်ႉၼႆႉၼေႃႈ ၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ လႆႈဝႃႈ ပဵၼ်ဢၼ်တူင်ႉတိုၼ်ႇလုၵ်ႉၶိုၼ်ႈမႃး သူႈၵၼ်ၼမ်တႄႉတႄႉၼႆႉၼေႃႈ။ ဢေႃႈၶႃႈ ၶမ်ႈၼႆႉၶႃႈ မႃးလဵပ်ႈႁဵၼ်းၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ မိူၼ်ၼင်ႇဝႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉ တင်း သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ လႆႈဝႃႈပဵၼ် ပိူဝ်ႈၵႂၢမ်းထႆးၵေႃႈ လႆႈဝႃႈပဵၼ်မူၺ်းထုၵ်ႇၶူးတႄႉတႄႉၼႆႉၼေႃႈ။ ပိူဝ်ႈၵႂၢမ်းတႆးၵေႃႈ တေပဵၼ်ၵူၼ်းမဵဝ်းလဵဝ်ၵၼ်ၼႆႉၼေႃႈ။ ၶဝ်ပိုၼ်ၽၢဝ်ႇဝႃႈ တေၵိုတ်းတိုၵ်းၼႆႉၼေႃႈ ၽၢႆႇလဵဝ်ၼႆႉၼေႃႈ ၶၢဝ်းယၢမ်း 1 လိူၼ်ၼႆႉၼေႃႈ ၽၢႆႇသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ထိုင်ဝၼ်းထီႉ 8 လိူၼ်ထီႉ 10 လိူၼ်ၼႃႈၼႆႉၼေႃႈ။ မိူၼ်ၼင်ႇသိုၵ်းမၢၼ်ႈၼၼ်ႉ တေထိုင် ၵိုတ်းလိုဝ်ႈပၢင်တိုၵ်းၽၢႆႇလဵဝ်ထႅင်ႈ ထိုင်ဝၼ်းထီႉ 21 ဝၼ်းၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉ ဝၼ်းထီႉ 14 ယူႇၼႆႉၼေႃႈ ၶဝ်ပေႃးပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇ။ ၵွပ်ႈၼၼ်လႄႈ ၶႃႈႁဝ်းၸၢႆးယွတ်ႈၼုမ်ႇ ၸင်ႇလႆႈဝႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉ တင်း သိုၵ်းဢူၺ်းလီပွတ်းႁွင်ႇၼႆႉၼႆႉ ပဵၼ်ၵူၼ်းမဵဝ်းလဵဝ်ၵၼ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၸင်ႇလႆႈၶဝ်ႈၵၼ်လႆႈၼႆႉၼေႃႈ မီးပၢင်တိုၵ်းၵၼ်ယူႇ ၵူႈဝၼ်းၵူႈဝၼ်းၼႆႉၼေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 12 ၼႆႉၼေႃႈ လိူၼ်ထီႉ 9 ပီ 2019 ၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ၼႆႉၼေႃႈ ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၶိူဝ်းၵဝ်ႇ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၼႆႉၼေႃႈ။ မိူဝ်ႈဝၼ်းထီႉ 12 လိူၼ်ထီႉ 9 ပီ 2019 ၼၼ်ႉၼႆႉၼေႃႈ သိုၵ်းမၢၼ်ႈတပ်ႉ ၶမယ 101 လုၵ်ႉတၢင်းဝၢၼ်ႈႁူၺ်ႈသေ လတ်းသွၵ်ႈၵႂႃႇတၢင်းဝၢၼ်ႈၶိုမ်းၵဝ်ႇၼၼ်ႉသေ ၼႂ်းၶၢဝ်းယၢမ်းႁူဝ်ၶမ်ႈ 5 မူင်းပၢႆၼၼ်ႉၼႆႉၼေႃႈ ၵႂႃႇၺႃးသိုၵ်းလွႆတဢၢင်း TNLA တပ်ႉ 987 ၶဝ်သေ တင်းလႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၶိုမ်းၵဝ်ႇ ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆႉၼေႃႈ။ ၶၢဝ်းယၢမ်း 5 မူင်းၶိုင်ႈၼၼ်ႉ ပၢင်တိုၵ်းၸင်ႇယဵၼ်ၵႂႃႇဝႃႈၼႆၼႆႉၼေႃႈ။ ၵဵဝ်ႇၵပ်းလွင်ႈၼႆႉသေၼေႃႈ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတႄႉဝႃႈၼႆႉ တၢင်းၶိုမ်းၵဝ်ႇ ၶိုမ်းမႂ်ႇၼၼ်ႉတႄႉ ပၢင်တိုၵ်း တႄႇၸဵမ်ၵၢင်ဝၼ်း ထိုင်ဝၼ်းၶမ်ႈ ဝႃႈၼႆယဝ်ႉၼႆႉၼေႃႈ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ လႆႈႁူႉဝႃႈတႄႉ ၽၢႆႇသိုၵ်းမၢၼ်ႈၶဝ် ၺႃးမၢၵ်ႇတိူဝ်ႉၺႃးတီႈတိၼ်သေ လႆႈမၢတ်ႇၸဵပ်းၵေႃႉၼိုင်ႈၼႆယဝ်ႉၼႆႉၼေႃႈ။ ဢေႃႈၶႃႈ ၼႂ်းပၢင်တိုၵ်းၼႆႉၼႆႉၼေႃႈ သိုၵ်းမၢၼ်ႈၶဝ် လႆႈၺႃးၸၢၵ်ႇမၢၵ်ႇၽူင်ႉသႂ်ႇၼႆႉၼေႃႈ လႆႈမၢတ်ႇၸဵပ်းၵႂႃႇတီႈတိၼ်ၵေႃႉၼိုင်ႈၼႆႉၼေႃႈ။ ဢေႃႈၶႃႈ ၵမ်းၼႆႉထိုင်မႃးမိူဝ်ႈၼႆႉၼႆႉၼေႃႈ ဝၼ်းထီႉ 14 ၼႆႉၼေႃႈ လိူၼ်ထီႉ 9 ပီဢေႇၵလဵတ်ႈ 2019 ၶႃႈ။ သိုၵ်းမၢၼ်ႈဢဝ်ႁိူဝ်းမိၼ်သွင်လမ်းၼႆႉၼေႃႈ လိုပ်ႈလဵပ်ႈတူၺ်း ၼႂ်းၸႄႈဝဵင်းၼမ်ႉသၼ်ႇလွႆလူင်ၼႆႉၼေႃႈ။ ယွၼ်ႉႁိူဝ်းမိၼ်သိုၵ်းမၢၼ်ႈသွင်လမ်း ၶဝ်ၵႂႃႇလဵပ်ႈပၼ်ႇ ၼႂ်းၸႄႈဝဵင်းၼမ်ႉသၼ်ႇထႅင်ႈ ၵူၼ်းဝၢၼ်ႈလႆႈဢွၼ်ၵၼ် ပိၵ်ႉၽၵ်းတူႁိူၼ်းသေ ငိူင်ႉဝႄႈပၢင်တိုၵ်းၼႆႉၼေႃႈ။ မိူဝ်ႈဝၼ်းထီႉ 14 လိူၼ်ထီႉ 9 ပီဢိင်းၵလဵတ်ႈ 2019 မိူဝ်ႈၼႆႉၼႆႉၼေႃႈ ၶၢဝ်းယၢမ်း ဝၢႆးဝၼ်း 2 မူင်းပၢႆၼၼ်ႉၼႆႉၼေႃႈ ႁိူဝ်းမိၼ်မႅင်းမီႈ ၶွင်သိုၵ်းမၢၼ်ႈသွင်လမ်းၼႆႉၼေႃႈ ၶဝ်ႈၵႂႃႇပၼ်ႇလဵပ်ႈ ၼႂ်းဝဵင်းၼမ်ႉသၼ်ႇလႄႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼေႃႈ လႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၶဝ် ၼိုင်ႈၶႅၼ်းဢမ်ႇတမ်းၸႂ် လႆႈငဝ်းလၢႆးဢၼ်ပဵၼ်ယူႇၼႆႉသေ လႆႈပိၵ်ႉၽၵ်းတူႁိူၼ်းယေးသေ ဢွၼ်ၵၼ်ငိူင်ႉဝႄႈ ၵႂႃႇသွၼ်ႈယူႇဝႆႉတီႈဝတ်ႉၵျွင်း မုၼ်ၸဝ်ႈယၢၼ်းလူင် လႄႈ ႁဵတ်းႁႂ်ႈႁူဝ်ၼမ်ႉၵူၼ်းပၢႆႈၽေး တီႈၵျွင်းမုၼ်ၸဝ်ႈယၢၼ်းလူင် ၼမ်ၶိုၼ်ႈမႃးထႅင်ႈၼႆယဝ်ႉၼႆႉၼေႃႈ။ မိူဝ်ႈၼႆႉၼႆႉၼေႃႈ သိုၵ်းမၢၼ်ႈယိုဝ်းမၢၵ်ႇလူင်လၢႆလုၵ်ႈသေ ႁဵတ်းႁႂ်ႈမၢၵ်ႇလူင်လႆႈတူၵ်းသႂ်ႇ ၼႂ်းဝၢၼ်ႈၼႆႉၼေႃႈ ၾႆးမႆႈႁိူၼ်းၵူၼ်းဝၢၼ်ႈသွင်လင် လႄႈ မီးၵူၼ်းလႆႈႁပ်ႉမၢတ်ႇၸဵပ်း ၸွမ်းထႅင်ႈၼိုင်ႈၵေႃႉၼႆႉၼေႃႈ။ ၶၢဝ်းယၢမ်းၵၢင်ၼႂ် 7 မူင်းၼၼ်ႉ သိုၵ်းမၢၼ်ႈတပ်ႉသၶၢၼ်းၼမ်ႉသၼ်ႇ ယူႇတီႈ ပတ်ႉတမျႃးၸေႇတီႇၼႆႉၼေႃႈ ဝၢၼ်ႈၸယၢၼ်းလူင်သေ ယိုဝ်းမၢၵ်ႇလူင်လၢႆလုၵ်ႈ ၵႂႃႇၵူႈႁူးၵူႈတၢင်းလႄႈ ႁဵတ်းႁႂ်ႈမၢၵ်ႇလူင်တူၵ်းသႂ်ႇႁိမ်းႁွမ်း ဝၢၼ်ႈတင်းၼမ်ၼႆယဝ်ႉၼႆႉၼေႃႈ။ ႁဵတ်းႁႂ်ႈမၢၵ်ႇလူင်လႆႈတူၵ်းသႂ်ႇၼႂ်းဝၢၼ်ႈ ပၢင်တူဝ်ႈဢူးသေၼႆႉၼေႃႈ မီးၵူၼ်းဝၢၼ်ႈၸိုဝ်ႈႁွင်ႉဝႃႈ ဢူးဢၢႆႈထုၼ်းၼႆႉၼေႃႈ ဢႃႇယု 65 ပီ ၸၢၵ်ႇမၢၵ်ႇလႆႈတႅၵ်ႇၽူင်ႉသႂ်ႇၺႃး လႆႈမၢတ်ႇၸဵပ်းတီႈၶႅၼ်လႄႈ လႆႈမၢတ်ႇၸဵပ်းတီႈတိၼ်ၼႆႉၼေႃႈ။ ဢေႃႈၶႃႈ ၶွင်မၼ်းၼႆႉၵေႃႈ လႄႈ ၾႆးမႆႈလုၵ်ႉ ၾႆးမႆႈပႅတ်ႈႁိူၼ်းၵူၼ်းဝၢၼ်ႈၼႆႉၼေႃႈ ပၢင်တူဝ်ႈဢူးၵႂႃႇသွင်လင်ၼႆယဝ်ႉၼႆႉ။ လိူဝ်သေၼၼ်ႉ ႁဵတ်းႁႂ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈႁိမ်းႁွမ်း လႆႈတူၵ်းၸႂ်ၵူဝ်ႁႄ ဢွၼ်ၵၼ်ငိူင်ႉဝႄႈ ပၢႆႈၵႂႃႇသွၼ်ႈဝႆႉ တီႈဝတ်ႉၵျွင်းမုၼ်ၸဝ်ႈၼႆႉၼေႃႈ ၸယၢၼ်းလူင် ဝဵင်းၼမ်ႉသၼ်ႇ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ တင်းၼမ်ၼႆယဝ်ႉၼႆႉ။ ၵွပ်ႈၼႆလႄႈ ပၢင်တိုၵ်းၼႂ်းမိူင်းၸိုင်ႈတႆးပွတ်းႁွင်ႇၼၼ်ႉၼႆႉ ဢမ်ႇယဝ်ႉဢမ်ႇဝၢႆးၼႆႉၼေႃႈ မီးမႃးယူႇၶိူဝ်းၶိူဝ်းယႂ်ႇယႂ်ႇ သိုၵ်းလူင်ပွင်ၸိုင်ႈမၢၼ်ႈလႄႈတင်း ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ၵေႃႈပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ။ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉမီးယူႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ၶႃႈၼႆႉၼႆႉ ဢၼ်ၼႆႉပဵၼ်လွင်ႈတေဢုပ်ႇဢူဝ်းၵၼ် တီႈဝဵင်းၵဵင်းတုင်ၼႆႉၼေႃႈ သင်ဢမ်ႇလႆႈၽွၼ်းလီၼႆ တေမီးၽေးၼႆႉၼေႃႈ။ လွင်ႈၸုမ်းၶွမ်ႇမသျိၼ်ႇငမ်းယဵၼ်မၢၼ်ႈ ဢိၵ်ႇတင်းလုၵ်ႈၸုမ်းဢူၺ်းလီ သိုၵ်းပွတ်းႁွင်ႇ သီႇၸုမ်းၼႆႉၼေႃႈ တေႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၼၼ်ႉၼႆႉ သင်ဢမ်ႇလႆႈၽွၼ်းလီတႄႉ တေမီးၽေးဝႃႈၼႆၼႆႉၼေႃႈ။ ၵဵဝ်ႇၵပ်းလွင်ႈၼႆႉသေၼႆႉၼေႃႈ ဝၼ်းထီႉ 13 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ ဢူးသေႃးထေး လၢတ်ႈၼႂ်းပၢင်ၵုမ်သပ်းလႅင်း ၸႅင်ႈၶၢဝ်ႇၼႆႉၼေႃႈ ဢၼ်ၸတ်းႁဵတ်းတီႈႁိူၼ်း ၸွမ်ၸိုင်ႈ ဢူးဝိၼ်းမိၼ်ႉ ၼႆႉၼေႃႈ ၼေႇပျီႇတေႃႇၼၼ်ႉဝႃႈ လွင်ႈၵေႃႇမသျိၼ်ႇငမ်းယဵၼ်မၢၼ်ႈ ဢိၵ်ႇတင်း လုၵ်ႈၸုမ်းဢူၺ်းလီ သိုၵ်းပွတ်းႁွင်ႇ ၼႆႉၼေႃႈ MNDAA၊ TNLA၊ KIA လႄႈ သိုၵ်းရၶႅင်ႇ AA ၼေႃႈ တေႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းဝၼ်းထီႉ 17 လိူၼ်ထီႉ 9 ပီ 2019 ၼႆႉၼေႃႈ ဢၼ်တေထိုင်မႃးၼၼ်ႉ ၼႆႉၼေႃႈ ပဵၼ်ပၢင်ႁူပ်ႉထူပ်း လွင်ႈယႂ်ႇလိုၵ်ႉလမ်ႇသေၼေႃႈ ဢမ်ႇလႆႈၽွၼ်းလီ ပေႃးၼႆၸိုင် တေမီးၽေးဝႃႈၼႆၼေႃႈ။ ၼင်ႇႁိုဝ်ပေႃးတေလႆႈၽွၼ်းလီၼၼ်ႉၵေႃႈ တိုၵ်ႉၶတ်းၸႂ်ယူႇၼႆယဝ်ႉၼႆၼေႃႈ။ ၶေႃႈထီႉသွင်ၼေႃႈ ယင်းသိုပ်ႇလၢတ်ႈထႅင်ႈဝႃႈ မိူဝ်ႈပူၼ်ႉမႃး 2-3 ဝၼ်းၼႆႉၼႆၼေႃႈ လွင်ႈဢၼ်တႅပ်းၵွၵ်းႁူဝ်ၵူၼ်းမိူင်း တီႈၼိူဝ်သဵၼ်ႈတၢင်းလူင် ၼႂ်းမိူင်းရၶႅင်ႇၼၼ်ႉၼႆၼေႃႈ ပဵၼ်လွင်ႈႁဵတ်းသၢင်ႈ ၵေႃႇၵၢၼ်ႁၢႆႉသေဢမ်ႇၵႃး ပဵၼ်လွင်ႈႁဵတ်းသၢင်ႈမိူၵ်ႈမႆႈၼႆယဝ်ႉၼႆၼေႃႈ။ တီႈမိူင်းရၶႅင်ႇၼႆႉ မိူဝ်ႈတႄႇဢွၼ်တၢင်းသုတ်းၼႆၼေႃႈ ၸုမ်း ARSA ၼႆၼေႃႈ မီးမႃး ၵမ်းလိုၼ်းသုတ်းၼႆႉ သမ်ႉပဵၼ်ၸုမ်းရၶႅင်ႇ AA ၼႆၼေႃႈ ၵေႃႈမီးမႃးသေ ပၢင်တိုၵ်းၵေႃႈလႆႈပဵၼ်ၵႂႃႇၶိူဝ်းၶိူဝ်းယႂ်းယႂ်းဝႃႈၼႆၼႆၼေႃႈ။ ၶေႃႈထီႉသၢမ်ၼႆၼေႃႈ ဢူးသေႃႇထေး လၢတ်ႈဝႃႈ ၼင်ႇႁိုဝ်ပေႃးတေလႆႈလူင်းလၢႆးမိုဝ်း လိၵ်ႈၶူမ်းမၢႆၵိုတ်းတိုၵ်း BIATERAI လႆႈတင်းၸုမ်း AA ၼၼ်ႉၼႆၼေႃႈ တိုၵ်ႉၶတ်းၸႂ်ယူႇဝႃႈၼႆ။ ပေႃးၵိုတ်းတိုၵ်းၵၼ်ယဝ်ႉၼႆ တေၸွႆႈထႅမ်ၵႄႈလိတ်ႈလွင်ႈပၼ်ႁႃၼႆၼေႃႈ IDP ၼေႃႈ ၵူၼ်းပၢႆႈၽေး 60,000 ပၢႆ လႄႈ လွင်ႈၵူၼ်းၸၢဝ်းၶိူဝ်းမဵဝ်း ဢိၵ်ႇတင်းၵမ်ႈမၼ်းၼႆၼေႃႈ ဢၼ်လႆႈပၢႆႈပႅတ်ႈႁိူၼ်းပႅတ်ႈယေးသေ ၵႂႃႇယူႇဝႆႉတီႈတၢင်ႇဝၢၼ်ႈတၢင်ႇမိူင်းၼၼ်ႉ တေၸွႆႈၵႄႈလိတ်ႈပၼ်ႁႃပၼ်ၼႆၼေႃႈ။ သိုၵ်းမၢၼ်ႈၶဝ်ဝႃႈ သင်လႆႈလူင်းလၢႆးမိုဝ်းၵိုတ်းယိုဝ်းၵၼ်ၼႆႉ တင်းၸုမ်းရၶႅင်ႇၼႆၼေႃႈ သိုၵ်းရၶႅင်ႇ AA ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်သိုၵ်းမၢၼ်ႈၶဝ်ၼႆၼေႃႈ ၽၢႆႇၵေႃႇမသျိၼ်ႇငမ်းယဵၼ်ၼႆၼေႃႈ တင်းသိုၵ်းမၢၼ်ႈၶဝ်ၼႆၼေႃႈ တေဢုပ်ႇဢူဝ်းၵၼ်ၼႆႉ တင်းၸုမ်းဢူၺ်းလီသိုၵ်းပွတ်းႁွင်ႇၼႆၼေႃႈ သီႇၸုမ်းၼႆၼေႃႈ တေမီး MNDAA ၼႆၼေႃႈ ၵူဝ်းၵၢင်ႉ MNDAA ၼႆၼေႃႈ ယဝ်ႉၵေႃႈ TNLA ၼႆၼေႃႈ KIA ၼႆၼေႃႈ သိုၵ်းၶၢင် KIA ယဝ်ႉၵေႃႈ သိုၵ်းရၶႅင်ႇ AA ၼႆၼေႃႈ သီႇၸုမ်းၼႆၼေႃႈ ဝၼ်းထီႉ 17 ၼႆၼေႃႈ တီႈတေမႃးထိုင်ၼႆႉၼႆၼေႃႈ မိူဝ်ႈၼႆႉဝၼ်းထီႉ 14 ၶႃႈ ထႅင်ႈ 3 ဝၼ်းၼႆၼေႃႈ ၶဝ်တေဢုပ်ႇဢူဝ်းၵၼ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇပၢင်တိုၵ်းၼႆၼေႃႈ ၶၢဝ်ႇပၢင်တိုၵ်း တီႈၼႂ်းမိူင်းၸိုင်ႈတႆးပွတ်းႁွင်ႇၼႆၼေႃႈ ၵေႃႈပဵၼ်ယူႇၶိူဝ်းၶိူဝ်းယႂ်းယႂ်းၼႆၼေႃႈ။ ၵွပ်ႈၼၼ်လႄႈၼႆႉ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉ ပႆႇၼိမ်သဝ်း ပႆႇၵတ်းယဵၼ်လႆႈၼႆၼေႃႈ။ ဢေႃႈၶႃႈ ၵေႃႈ ယွၼ်းၽၢၵ်ႇထိုင်ၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ တီႈဢၼ်တိုၵ်ႉၼွၼ်းလပ်းၽၼ်လီယူႇၼႆၼေႃႈ တိုၵ်ႉပႆႇတိုၼ်ႇၼၼ်ႉၼႆၵေႃႈ ဢွၼ်ၵၼ်တိုၼ်ႇမႃးၼႆၼေႃႈ။ ႁႂ်ႈပီႈၼွင်ႉတႆးႁဝ်းၶႃႈ ႁူပွင်ႇတႃလႅင်းၼႆၼေႃႈ ႁဝ်းၶႃႈမႃးႁဵတ်းၵၢၼ်ယူႇမိူင်းထႆး ၵေႃႈယႃႇပေလူင်လိုမ်းၼႆၼေႃႈ ဝႃႈႁဝ်းၶႃႈၼၼ်ႉၼႆႉ မီးဝၢၼ်ႈမီးမိူင်း မီးဝၢၼ်ႈမီးမိူင်းမိူၼ်ပိူၼ်ႈၼႆၼေႃႈ။ ႁဝ်းၶႃႈမႃးယူႇဝၢၼ်ႈဝႆႉ ဝၢၼ်ႈပိူၼ်ႈမိူင်းပိူၼ်ႈၼႆၵေႃႈ မၼ်းဢမ်ႇမိူၼ်မိူင်းႁဝ်းၼႆၼေႃႈ။ ၵွပ်ႈၼၼ်လႄႈၼႆႉ ယႃႇပေမႃးၸႂ်ယႂ်ႇဝၢၼ်ႈမိူင်းပိူၼ်ႈၼႆၼေႃႈ။ ႁဝ်းၶႃႈယူႇမိူင်းထႆးၼႆႉၼႆႉ ၵျေႃႇၼႃႇ ၶႅမ်ႉၼႃႇ ႁႂ်ႈၼႆၼေႃႈ။ ၵေႃႈမီးၶၢဝ်ႇႁၢႆႉၼႆၼေႃႈ ၶၢဝ်ႇႁၢႆႉတေမႃးလၢတ်ႈၼႄ ပီႈၼွင်ႉတႆးႁဝ်းၶႃႈၼႆၼေႃႈ။ သင်ဝႃႈ ပီႈၼွင်ႉတႆးႁဝ်းၶႃႈၼႆႉ ဢသၢၵ်ႈထိုင်မႃး 55 ပီၼႆၼေႃႈ တၢင်းမိူင်းထႆးပိူၼ်ႈၵေႃႈ တေဢမ်ႇႁဵတ်းပၼ်ဝႂ်ႁဵတ်းၵၢၼ်ယဝ်ႉၼႆၼေႃႈ။ ၵွပ်ႈၼၼ်လႄႈ သင်ဝႃႈယူႇၼႂ်းမိူင်းထႆးၵႂႃႇထႅင်ႈၼႆၵေႃႈ ဝႂ်ႁဵတ်းၵၢၼ်ၵေႃႈဢမ်ႇမီး သမ်ႉတေၵႂႃႇယူႇတီႈလႂ်ၶႃႈ ယူႇတီႈႁေႃၼႆၵေႃႈ ယူႇယၢပ်ႇၼႆၼေႃႈ ဢမ်ႇမီးဝႂ်ႁဵတ်းၵၢၼ် ဢမ်ႇမီးဝတ်းယဝ်ႉၼႆၼေႃႈ။ တေၵႂႃႇႁဵတ်းၵၢၼ်ၼႆၵေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆၼေႃႈ သင်ဝႃႈဢမ်ႇမီးဝတ်းမီးဝႂ်ၼႆ ပိူၼ်ႈၵေႃႈဢမ်ႇႁပ်ႉၼႆၼေႃႈ။ တႄႉပီႈၼွင်ႉတႆးႁဝ်းၶႃႈ သင်ဝႃႈတေမီးဝတ်း 10 ပီ မီးဝတ်းၽိုၼ်ႉတီႈသုင်ၼႆၼေႃႈ ဢၼ်ၼႆႉတႄႉၵေႃႈ တေဢမ်ႇလႆႈမႆႈၸႂ်သင်ၼႆၼေႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ တီႈဢၼ်မီးဝတ်းသပွတ်ႉၼၼ်ႉၼႆၼေႃႈ သင်ဝႃႈဢသၢၵ်ႈ 55 ပီယဝ်ႉၼႆၼေႃႈ တၢင်းမိူင်းထႆး ပိူၼ်ႈၵေႃႈ ဢမ်ႇႁဵတ်းပၼ်ယဝ်ႉၼႆၼေႃႈ၊ ဝႂ်ႁဵတ်းၵၢၼ်ၵေႃႈ ဢမ်ႇႁဵတ်းပၼ်ၼႆၼေႃႈ။ ၽၢႆႇမၢၼ်ႈၼႆႉၵေႃႈ ပၢတ်ႉသပွတ်ႉၵေႃႈ မိူၼ်ၵၼ်ၶႃႈ၊ မၢၼ်ႈၶဝ်ၵေႃႈ ဢမ်ႇႁဵတ်းပၼ်မိူၼ်ၵၼ်ၼႆၼေႃႈ။ တေမႃးလၢတ်ႈလွင်ႈပၢတ်ႉသပွတ်ႉထႅင်ႈၼိုင်ႈၼႆၼေႃႈ။ ပၢတ်ႉသပွတ်ႉၼႆႉၼႆႉ ၶႃႈႁဝ်း တႆးယွတ်ႈၼုမ်ႇၼႆၼေႃႈ ၵေႃႈတိုၵ်ႉမိူဝ်းႁဵတ်းမႃး မိူဝ်ႈဝႃးမိူဝ်ႈသိုၼ်းၼႆႉၵူၺ်းၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉ တီႈမိူဝ်းႁဵတ်းပၢတ်ႉသပွတ်ႉၼႆႉၵေႃႈ မီးတင်းၼမ်တင်းလၢႆၼႆႉၼေႃႈ၊ ၼမ်တႄႉတႄႉၶႃႈ။ တီႈတႃႈၶီႈလဵၵ်းၼႆႉၼေႃႈ မိူဝ်းဢဝ်လႅမ်ႈသီၶဵဝ် မိူဝ်းပိၼ်ႇပဵၼ်သီလႅင်ၼႆႉၼေႃႈ။ ၵေႃႈ ၵူၼ်းၵေႃႈၼမ်ယူႇၼႆၶႃႈၼေႃႈ၊ လႆႈဝႃႈၼမ်ယူႇၶႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ၵေႃႉလႂ်ၵူၼ်းလႂ်ၼႆႉ တီႈဢမ်ႇလႆႈမိူဝ်းပိၼ်ႇၼႆႉၼေႃႈ၊ ပေႃးၶႂ်ႈမိူဝ်းပိၼ်ႇၼႆၵေႃႈ ထၢမ်တူၺ်းၵႃႈၶၼ်မၼ်းလီလီၼႆႉၼေႃႈ။ တီႈဢၼ်ၶႃႈလႆႈႁူႉမႃးၼႆႉတႄႉ 3,500 ၵေႃႈမီး၊ 3,800 ၵေႃႈမီးၼႆႉၼေႃႈ၊ 4,000 ၵေႃႈမီး၊ 4,500 ထိုင် 5,000 ၼႆႉၼေႃႈ။ ၵေႃႈ ပေႃးဢမ်ႇၶႂ်ႈသဵင်ႈငိုၼ်းၼမ်ၼႆၵေႃႈ ထၢမ်တီႈၵႃႈမၼ်းထုၵ်ႇထုၵ်ႇၼၼ်ႉၼႆႉၼေႃႈ၊ 3,500 ၵေႃႈမီးႁႃႉ၊ 3,800 ၵေႃႈမီးၼႆႉၼေႃႈၶႃႈ။ လူဝ်ႇႁႃတူၺ်းလၢႆလၢႆၸဝ်ႈၼႆႉၼေႃႈ၊ ဢေႃႈ လၢႆလၢႆၸဝ်ႈ လၢႆလၢႆၵေႃႉၶႃႈ။ မၢင်ၵေႃႉဢဝ်ၵႃႈ မၢင်ၵေႃႉဢဝ်ပေႃး ႁဵတ်းၼႆၼေႃႈ။ တႄႉၶႃႈႁဝ်း တႆးၼုမ်ႇမိူဝ်ႈႁဵတ်းတႄႉ 4,500 ၼႆႉၼေႃႈ၊ ၵွပ်ႈဝႃႈ ႁဵတ်းယဝ်ႉၵေႃႈ ပူၼ်ႉၵႂႃႇယဝ်ႉၼႆႉၼေႃႈ။ သင်ဝႃႈမိူဝ်ႈႁဵတ်းၼႆၵေႃႈ ဢမ်ႇႁူႉၼႆႉၼေႃႈ ဝႃႈမၼ်းမီးလၢႆရႃးၶႃးၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ သင်ဝႃႈ တေမိူဝ်းပိၼ်ႇပၢတ်ႉသပွတ်ႉသီလႅင်ၵၼ်ၼႆႉၼေႃႈ၊ သီၶဵဝ်ပိၼ်ႇသီလႅင်ၼႆႉၼေႃႈ၊ ပီႇၸေႇၼႆႉၼေႃႈ ၵေႃႈ ထၢမ်တူၺ်းလၢႆလၢႆပေႃးရိသတ်း ထၢမ်တူၺ်းလၢႆလၢႆတီႈလၢႆတၢင်းၼႆႉၼေႃႈ၊ ပေႃးဢမ်ႇၶႂ်ႈသဵင်ႈငိုၼ်းၼမ်ၼႆႉၼေႃႈ၊ ပိူင်ၵႃႈၼႃႇၼႆႉၵေႃႈ ထၢမ်ထႅင်ႈႁႂ်ႈၼႆႉၼေႃႈ။ မိူဝ်ႈႁဵတ်းၵေႃႈ ၵူၼ်းၵေႃႈလႆႈဝႃႈၼမ်ယူႇၼႆႉၼေႃႈ။ ဢေႃႈ ဝႃႈ တေထၢႆႇပၼ်းယႃးၵၢတ်ႇၼႆႉၼေႃႈ ဝႃႈ ၵူၼ်းမႃးႁဵတ်းပၢတ်ႉသပွတ်ႉၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ ၵူၺ်းၵႃႈ တီႈလုမ်းမၢၼ်ႈၼၼ်ႉၼႆႉ လဝၵၼၼ်ႉၼႆႉၼေႃႈ ပိူၼ်ႈဢမ်ႇပၼ်ထၢႆႇ ပိူၼ်ႈႁႄႉႁၢမ်ႈဝႆႉၼႆႉၼေႃႈ။ ၵွပ်ႈၼၼ်လႄႈ ဢမ်ႇလႆႈၵဵပ်းပၼ်းယႃးၵၢတ်ႇမၼ်းမႃးၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၼႆႉၼေႃႈ။ ၵွပ်ႈဝႃႈ ပိူၼ်ႈႁႄႉႁၢမ်ႈဝႆႉၶႃႈ တီႈလုမ်းလဝၵ တီႈတႃႈၶီႈလဵၵ်းၼႆႉၼေႃႈ ပိူၼ်ႈဢမ်ႇပၼ်ထၢႆႇၼႆၶႃႈၼေႃႈ။ ထၢႆႇႁုပ်ႈၵေႃႈဢမ်ႇလႆႈ ထၢႆႇဝီႇတီႇဢူဝ်ႇၵေႃႈဢမ်ႇလႆႈၶႃႈ ဢမ်ႇလႆႈမဵဝ်းၼႆႉၼေႃႈ။ ၵွပ်ႈၼၼ်လႄႈ မိူဝ်ႈၽွင်းႁဵတ်းပၢတ်ႉသပွတ်ႉယူႇၼၼ်ႉၼႆႉ ဝႃႈပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ တေလႆႈ ၶႂ်ႈထၢႆႇမႃးၼႄၼႆႉၼေႃႈ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၼႆႉၼေႃႈ တၢင်းၾဵတ်ႉပုၵ်ႉၵေႃႈလီၼႆႉၼေႃႈ တၢင်းယူႇထုပ်ႉၵေႃႈလီၼႆႉ ၵူၺ်းၵႃႈ မၼ်းမီးပၼ်ႁႃၼႆႉၼေႃႈ ပိူၼ်ႈ တၢင်းၸဝ်ႈၼႃႈတီႈပိူၼ်ႈၼႆႉၼေႃႈ ပိူၼ်ႈဢမ်ႇပၼ်ထၢႆႇႁႃႉ ထၢႆႇႁုပ်ႈၵေႃႈဢမ်ႇလႆႈ ထၢႆႇဝီႇတီႇဢူဝ်ႇၵေႃႈဢမ်ႇလႆႈၼႆႉ ၵွပ်ႈၼၼ်လႄႈ ဢမ်ႇလႆႈထၢႆႇမႃးၼႄၼႆႉၼေႃႈ ပီႈၼွင်ႉတႆးႁဝ်းၶဝ်ၼႆႉၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယွၼ်းၽၢၵ်ႇထိုင်ၼႆႉ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ သင်ဝႃႈမႃးတူၺ်း ၶလိပ်ႉဝီႇတီႇဢူဝ်ႇၶႃႈ ၸၢႆးယွတ်ႈၼုမ်ႇယဝ်ႉၼႆႉၼေႃႈ ၵေႃႈဢွၼ်ၵၼ်ၼႆႉ မႃးတိတ်းတၢမ်းပၼ်ၼမ်ၼမ်ၼႆႉၼေႃႈၶႃႈ။ ႁႂ်ႈၶႃႈ ၸၢႆးယွတ်ႈၼုမ်ႇ တေလႆႈမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဢွၵ်ႇမႃးထႅင်ႈတင်းၼမ်ၼႆႉၼေႃႈၶႃႈ။ ၵေႃႈၵမ်းလိုၼ်းသုတ်းၼႆႉ ယွၼ်းၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈၼႆႉၼေႃႈ ယွၼ်းသူးပီႈၼွင်ႉတႆးႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ်ၼႆႉၼေႃႈ ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ႁႂ်ႈလႆႈမီးငိုၼ်းမီးၶမ်းၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈၼႆႉၼေႃႈ။